မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ၸဝ်ႈသၢင်ႇတီႈမိူင်းပွၼ် ၸဝ်ႈသၢင်ႇၵျွင်းတီႈမိူင်းပွၼ် ယွၼ်းဝႃႈ လုင်းသြႃႇဢွၵ်ႇမႃးဢၢၼ်ႇၼႄၶႃႈ တူဝ်ဢၼ်တီႈပိူၼ်ႈၸႂ်ႉၼၼ်ႉလူး ၸဝ်ႈသၢင်ႇတေတႅမ်ႈဝႆႉ။ ပေႃးၸဝ်ႈသၢင်ႇတႅမ်ႈဝႆႉ ၸဝ်ႈသၢင်ႇတေဢဝ်မိူဝ်းပၼ်ပေႃႈမႄႈတီႈႁိူၼ်း၊ ပေႃးမိူဝ်းၸႂ်းႁိူၼ်း တေဢဝ်မိူဝ်းပၼ်ပေႃႈမႄႈတူၺ်း။ ပေႃႈၶႃႈမႄႈၶႃႈၼႆႉ ယူႇၼႂ်းလွႆဢိူဝ်ႈ၊ ၸဝ်ႈသၢင်ႇၼႆႉ ယူႇၵျွင်းမိူင်းပွၼ်ဢိူဝ်ႈ ၼႆဝႃႈ။ ဢိူဝ်ႈ လုင်းသြႃႇဝႃႈ လုင်းသြႃႇလၢတ်ႈၼႆႉ မိူဝ်းထိုင်မိူင်းပွၼ်ပုၼ်ႉၼႆႉ ပေႃႈသြႃႇ သြႃႇၶူးမိူင်းလီ ၸူမ်းတႄႉၸူမ်းဝႃႈၶႃႈ မုၼ်ၸၢင်း ၸဝ်ႈသၢင်ႇမိူင်းပွၼ် တီႈဢုပ်ႇမႃးမိူဝ်ႈၵႆႈၼႆႉ ၸဝ်ႈသၢင်ႇမိူင်းပွၼ် တႅမ်ႈဝႆႉၶႃႈၼႃႈ။ ဢၼ်တီႈၸဝ်ႈထၢမ်ဝႃႈ မၢႆၽူင်းၸိူဝ်းလႂ် တီႈပိူၼ်ႈၸႂ်ႉၼၼ်ႉၼေႃႈ ၸဝ်ႈတႅမ်ႈဝႆႉ ဢဝ်ၶႅပ်းတၢၼ်ႇႁေ ဢဝ်ၸေႈႁေ တႅမ်ႈဝႆႉၶႃႈၼႃႈ။ ၸဝ်ႈသၢင်ႇႁဝ်း ၸဝ်ႈသၢင်ႇမိူင်းပွၼ် တေဢဝ်မိူဝ်းပၼ်ပေႃႈမႄႈၼႆႉ ပဵၼ်လွင်ႈလီတႄႉတႄႉၶႃႈ။ ပေႃးဝႃႈမိူဝ်ႈလဵဝ်ၼႆႉ ႁဝ်းလူဝ်ႇၸွႆႈၵၼ် လူဝ်ႇၸွႆႈၵၼ် တူၺ်း ၼင်ႇႁိုဝ်ဝႃႈ ၸႂ်ႉမၢႆၽူင်း ႁႂ်ႈလွတ်ႈၽေးၼၼ်ႉၼေႃႈ။ ၸဝ်ႈသၢင်ႇႁဝ်း တေမိူဝ်းၸႂ်းပေႃႈမႄႈ တီႈႁိူၼ်း တေတႅမ်ႈမိူဝ်းပၼ်ပေႃႈမႄႈၵေႃႈ တူဝ်တီႈပိူၼ်ႈၸႂ်ႉၼႃႇ မၢႆၽူင်းၼႆႉ တၢင်းၼႃႈၵေႃႈယဝ်ႉ တၢင်းလင်ၵေႃႈယဝ်ႉ ၼႂ်းၵၢင်ၵေႃႈယဝ်ႉၼႃႇ တၢင်းလႂ်ၵေႃႈယဝ်ႉ ယႃႇႁႂ်ႈမီး သုၼ်ၼႆႉ ႁႂ်ႈမီးတူဝ်လဵဝ်ၼႃႇ ၸဝ်ႈၼႃႇ။ ၸဝ်ႈသၢင်ႇတႅမ်ႈမႃးၸွမ်းၼႃႇ သုၼ်ႁႂ်ႈမီးတူဝ်လဵဝ်ၵူၺ်း သုၼ်မီးတူဝ်လဵဝ်ၵူၺ်းၶႃႈၼေႃႈ။ ယဝ်ႉ ၵမ်းၼႆႉ ႁႂ်ႈတႅမ်ႈၼိုင်ႈထႅဝ်ၶႃႈၸဝ်ႈ 12 လႄႈ 21 ဢၼ်ၼႆႉ တၢင်းႁၵ်ႉဢမ်ႇလီၶႃႈ။ ပေႃႈမႄႈၵေႃႈဢမ်ႇႁၵ်ႉလုၵ်ႈ လုၵ်ႈၵေႃႈဢမ်ႇႁၵ်ႉပေႃႈမႄႈ ၽူဝ်ၵေႃႈဢမ်ႇႁၵ်ႉမေး မေးၵေႃႈဢမ်ႇႁၵ်ႉၽူဝ် ၸူႉၵေႃႈဢမ်ႇႁၵ်ႉၼႃႇ ဢမ်ႇမီးသဵတ်ႈၸႃႇတေႃႇၵၼ်ၼႃႇ။ ၽႂ်ၵေႃႈဢမ်ႇႁၵ်ႉႁဝ်းၼႃႇ ပိူၼ်ႈၸင်းၼႃႇ။ တၢင်းႁၵ်ႉဢမ်ႇမီး တၢင်းႁၵ်ႉဢမ်ႇလီၼႃႇ တၢင်းႁၵ်ႉဢမ်ႇလီ တၢင်းႁၵ်ႉဢမ်ႇလီၶႃႈ။ 1221 ၼႆႉ ယႃႇပေၸႂ်ႉၼႆၼႃႇ ၸဝ်ႈသၢင်ႇတႅမ်ႈဝႆႉႁေၵေႃႈ မိူဝ်းလၢတ်ႈပၼ်ပေႃႈမႄႈၼႃႇ။ 1221 ယႃႇပေဢဝ်ၼႃႇ မၼ်းဢမ်ႇလီ။ ၵမ်းၼႆႉ 2772 27 ၵေႃႈယဝ်ႉ 72 ၵေႃႈယဝ်ႉ ၼႂ်းမၢႆၽူင်းၼၼ်ႉ 10 တူဝ်ၼၼ်ႉ ယႃႇႁႂ်ႈမီးၼႃႇ။ ၸဝ်ႈသၢင်ႇလၢတ်ႈၸိူင်ႉၼၼ်ၼႃႇ။ ပေႃးၸဝ်ႈသၢင်ႇမိူဝ်းႁိူၼ်း မိူဝ်းလၢတ်ႈၼႄပေႃႈမႄႈဝႃႈ ၼႂ်းမၢႆၽူင်းၼႆႉ 1221 တၢင်းႁၵ်ႉဢမ်ႇလီ၊ 2772 ၼႆႉၵေႃႈ ၽၢၼ်ငိုၼ်းၼႃႇ ဢမ်ႇလီ ယႃႇပေၸႂ်ႉ။ 3773 ၼႃႇ 3773 ၼႆႉ ၵႃးၽႃႇ လူတ်ႉၽႃႇၼႃႇ ၺႃးၵႃးၽႃႇ ၺႃးလူတ်ႉၽႃႇ ၺႃးၽေးၼမ်ၼႃႇ တုၵ်ႉၶၸႂ်ၼႃႇ ၼႃႇ တုၵ်ႉၶၼႃႇ ပိူၼ်ႈဢမ်ႇႁၵ်ႉ ပိူၼ်ႈဢမ်ႇဢဵတ်းလူ တၢင်းတုၵ်ႉၶၵေႃႈၼမ် ၽေးၵေႃႈၼမ်ၼႆၼႃႇ။ 3773 ၼႆႉ ယႃႇပေဢဝ်ၼႆၼႃႇ ၸဝ်ႈသၢင်ႇလၢတ်ႈၸိူင်ႉၼၼ်ၼႃႇ။ ပေႃးၸဝ်ႈသၢင်ႇမိူဝ်းႁိူၼ်း မိူဝ်းလၢတ်ႈၼႄပေႃႈမႄႈၼႃႇ ၸဝ်ႈသၢင်ႇတႅမ်ႈႁေ မိူဝ်းပၼ်ပေႃႈမႄႈဝႆႉၼႃႇ ႁႂ်ႈလၢတ်ႈၵၼ်ၵူႈၵေႃႉ ႁႂ်ႈတူၺ်းၵူႈၵေႃႉၼႆၼႃႇ။ 3773 မီးၽေးၼမ် တုၵ်ႉၶၸႂ် ယဝ်ႉၵေႃႈ ၺႃးၵႃးၽႃႇ လူတ်ႉၽႃႇၼႆၼေႃႈ။ 3773 ၼႆႉ ဢမ်ႇလီၼႃႇ တၢင်းႁူဝ်တၢင်းပၢႆ ၼႂ်းၵၢင် ယႃႇႁႂ်ႈမီးၼႃႇ။ 1221 တၢင်းႁၵ်ႉဢမ်ႇလီ၊ 2772 ၽၢၼ်ငိုၼ်း၊ 3773 ၼႃႇ ၺႃးၵႃးၽႃႇ ၺႃးလူတ်ႉၽႃႇ ၽေးၼမ် ပိူၼ်ႈၸင်းၼေႃႈ ပိူၼ်ႈဢမ်ႇႁၵ်ႉၼေႃႈ။ ယဝ်ႉၵေႃႈ 1881 ၼႃႇ 1881 ၼႆႉ ၺႃးလႅၼ်ၼႃႇ ၺႃးပိူၼ်ႈပႅတ်ႉ ၺႃးပိူၼ်ႈလႅၼ် ၺႃးပိူၼ်ႈၵဝ်းၼႃႇ ၺႃးပိူၼ်ႈပႅတ်ႉ ၺႃးပိူၼ်ႈလႅၼ် ၺႃးပိူၼ်ႈၵဝ်း။ ယဝ်ႉၵေႃႈ ၶွပ်ႈၸႂ်ၼမ်ၶႃႈ ၶွပ်ႈၸႂ် တီႈတႆးၵေႃႉႁဝ်းၶဝ် ၵူတ်းယုၵ်ႉၼိဝ်ႉမိုဝ်းၶိုၼ်ႈမႃးၼႃႇ ၶွပ်ႈၶုၼ်းၼမ်ၼမ်ၶႃႈ ၶွပ်ႈၸႂ်ၶႃႈ။ ဢၼ်ၼႆႉပဵၼ်ၸဝ်ႈသၢင်ႇတီႈမိူင်းပွၼ် ၼႂ်းမိူင်းတႆးႁဝ်းၶႃႈၼႃႇ မိူင်းတႆးပွတ်းၸၢၼ်းပုၼ်ႉ ၸဝ်ႈသၢင်ႇတီႈၵျွင်းမိူဝ်ႈၵႆႈ ယွၼ်းႁႂ်ႈလုင်းသြႃႇဢွၵ်ႇမႃးလၢတ်ႈပၼ် ၸဝ်ႈသၢင်ႇတေတႅမ်ႈဝႆႉ ယဝ်ႉၵေႃႈတေမိူဝ်းၸႂ်းႁိူၼ်း ပေႃးမိူဝ်းၸႂ်းႁိူၼ်း တေမိူဝ်းပၼ်ပေႃႈမႄႈ ဝႃႈၼႆဝႃႈၼႆ ၸဝ်ႈသၢင်ႇယွၼ်းမႃး လုင်းသြႃႇၵေႃႈ ၼႅတ်ႈဢွၵ်ႇမႃးလၢတ်ႈပၼ် ႁႂ်ႈၸဝ်ႈသၢင်ႇလႆႈတႅမ်ႈဝႆႉၼႃႇ။ ၶွပ်ႈၶုၼ်းၼမ်ၼမ်ၶႃႈ တီႈပေႃႈမႄႈပီႈၼွင်ႉတႆးၵေႃႉ ၵူႈၵေႃႉၵူႈၵူၼ်း ၵူတ်းၼိဝ်ႉမိုဝ်းပၼ်ၼမ်ၼမ်ၶႃႈၼေႃႈ။ ၶွပ်ႈၶုၼ်းၶႃႈ။ ၵူတ်းၼိဝ်ႉမိုဝ်းၼႆႉ ပွင်ႇဝႃႈၸိူၵ်ႈၼႃႇ ပွင်ႇဝႃႈထုၵ်ႇၸႂ် ၼႃႇ ပွင်ႇဝႃႈပၼ်ႁႅင်းၼႃႇ ပွင်ႇဝႃႈၵမ်ႉထႅမ်ၼႃႇ။ ပေႃးၵူတ်းႁူဝ်ၸႂ်ၼႆႉ ပွင်ႇဝႃႈႁၵ်ႉၼႃႇ။ မီးသၢဝ်ယူႇၼႆႉ သၢဝ်ၵူတ်းၶိုၼ်ႈမႃးၵႃႈ ႁူဝ်ၸႂ်ၼႆႉၼေႃႈ။ ဢူဝ်ႇၶေႇ မႂ်ႇသုင်ၶႃႈ။ လၢတ်ႈတေႃႇၵၼ်ၼေႃႈ။ ၸဝ်ႈသၢင်ႇတႅမ်ႈဝႆႉထႅင်ႈၼႃႇ၊ ၸဝ်ႈသၢင်ႇဢၼ်မိူဝ်ႈၵီႈၼႆႉတႅမ်ႈ 1221 တၢင်းႁၵ်ႉဢမ်ႇလီၼေႃႈ။ 1221 တၢင်းႁၵ်ႉဢမ်ႇလီၼႃႇ။ 2772 ၽၢၼ်ငိုၼ်း၊ 3773 ၺႃးၵႃးၽႃႇ လူတ်ႉၽႃႇ ၸႂ်တုၵ်ႉၶၼႃႇ တၢင်းတုၵ်ႉၶၼမ် မီးၽေးၼမ် ပိူၼ်ႈႁၵ်ႉၼေႃႈ။ 3773။ 1881 ၼႃႇ ၺႃးလႅၼ် ၺႃးပႅတ်ႉ ၺႃးလႅၼ်ၼေႃႈ။ ဢၼ်ၼႆႉ လီၵူဝ်ပိူၼ်ႈထႅင်ႈၼႃႇ လီၵူဝ်ပိူၼ်ႈ လီၵူဝ်သေပိူၼ်ႈၶႃႈ။ တူဝ်ၼႆႉသမ်ႉ 6776 ၼႃႇ 667 ၼႆၵေႃႈလႆႈ 776 ၼႆၵေႃႈ ဢၼ်ၼႆႉ လီၵူဝ်ႁႂ်ႈပိူၼ်ႈၼႃႇ။ 667 ၵေႃႈလီၵူဝ် 766 ၵေႃႈလီၵူဝ်ၼႃႇ။ ပေႃး 6 တင်း 7 ၸပ်းၵၼ်ၼႆတႄႉ မၼ်းလီၵူဝ်တႄႉတႄႉ။ ဢၼ်ၼႆႉတႄႉ 6776 တႄႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃး ၽေးလူတ်ႉ ၽေးၵႃး ၽေး လွင်ႈလူႉလွင်ႈသုမ်း ပေႃးပဵၼ်ၵၢၼ်မၢၵ်ႈမီးၼႆၵေႃႈ လူႉသုမ်း၊ ပေႃးပဵၼ်ၼႃႈႁိူၼ်းၼႆၵေႃႈ လႆႈၽၢတ်ႇၵၼ် လႆႈယူႇၵေႃႉတီႈ မၢင်ၵေႃႉၵေႃႈ ၵိုင်ႉၵၢင်ႉ ပေႃးမင်ႇၵလႃႇသွင်ႇ ယင်းဢမ်ႇတၼ်းႁိုင်ၵေႃႈ တၢႆၵႂႃႇၵေႃႉၼိုင်ႈၼႃႇ။ 7667 ၼႆၵေႃႈ မၼ်းလီၶႃႈၼေႃႈ။ မီးၵႃႈၼႆႉဢႃႈ ၸဝ်ႈသၢင်ႇႁဝ်း ပေႃးၸဝ်ႈသၢင်ႇႁဝ်းတႅမ်ႈၼႆ ပေႃးဢမ်ႇပွင်ႇၸႂ်ၼႆ ၸဝ်ႈသၢင်ႇၶိုၼ်းထူဝ်းမႃးထႅင်ႈၼႃႇ၊ ၸဝ်ႈသၢင်ႇၶိုၼ်းသႅတ်ႉၽူင်းမႃးထႅင်ႈၼႃႇ၊ သိုပ်ႇသၢႆမႃးထႅင်ႈၼႃႇ ၸဝ်ႈသၢင်ႇ။ ၸဝ်ႈသၢင်ႇတႅမ်ႈႁေႁေႃးတူၺ်း တႅမ်ႈႁေၽတ်းတူၺ်း၊ ပေႃးတႅမ်ႈယဝ်ႉ ဢၢၼ်ႇတူၺ်း ၽတ်းတူၺ်း၊ ပေႃးဝႃႈပွင်ႇၸႂ်ၼႆၵေႃႈ ဢဝ်မိူဝ်းပၼ်ပေႃႈမႄႈတီႈႁိူၼ်းၼႃႇ၊ ပေႃးဢမ်ႇပႆႇပွင်ႇၸႂ်ၼႆၵေႃႈ ထူဝ်း သိုပ်ႇၽူင်းမႃးထႅင်ႈၼႃႇ။ ၶွပ်ႈၸႂ် ၸဝ်ႈသၢင်ႇႁဝ်း လုၵ်ႉမိူင်းပွၼ်ႁေ သိုပ်ႇသၢႆမႃးဝႃႈ ႁႂ်ႈလုင်းသြႃႇဢွၵ်ႇမႃးလၢတ်ႈပၼ် တူဝ်လႂ်တီႈပိူၼ်ႈၵူဝ် တူဝ်လႂ်တီႈပိူၼ်ႈလီၸႂ်ႉၼႃႇ။ မီးၵႃႈၼႆႉၶႃႈ တီႈပိူၼ်ႈၸႂ်ႉၼႆႉၼႃႇ ယႃႇပေၸႂ်ႉ မၼ်းမီးၽေးၶႃႈၼႃႇ။ 1221 တၢင်းႁၵ်ႉဢမ်ႇလီ၊ 6776 ဢၼ်ၼႆႉ မူၺ်ႉလူင်ၶႃႈၼႃႇ မူၺ်ႉလူင်၊ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်းၼႃႇ။ ဢၼ်ၼႆႉ 6776။ 3773 ဢၼ်ၼႆႉ မီးၽေးၼႃႇ ၺႃးၵႃးၽႃႇ လူတ်ႉၽႃႇ ယဝ်ႉၵေႃႈ ၸႂ်တုၵ်ႉၶ ပိူၼ်ႈႁၵ်ႉၼႃႇ 3773။ 2772 ဢၼ်ၼႆႉ ၽၢၼ်ငိုၼ်းၼႃႇ။ 1881 ၼႃႇ ၺႃးလႅၼ် ၺႃးပႅတ်ႉ ၺႃးလႅၼ်ၼႃႇ ၼႃႇ။ ၵမ်းၼႆႉႁမ်ႉ 1331 ၼေႃႈ၊ 1331 ၼႆႉ မၼ်းမီးလၢပ်ႈၶႃႈ။ 1331 ၼႆႉ ပေႃးၸပ်းၵၼ်ၼႆႉ မၼ်းမီးလၢပ်ႈ။ ၸႂ်ပိတ်းၼေႃႈ ၸႂ်လမ်ငၢႆႈ တေႃးသယႂ်ႇ ၸႂ်လိူတ်ႇၸႂ်မႆႈၼေႃႈ။ 1331 ၼႆႉၵေႃႈ မၼ်းမီးလၢပ်ႈ မၼ်းမီးလၢပ်ႈႁေၵေႃႈ ၸႂ်မႆႈၸႂ်ႁွၼ်ႉၼေႃႈ ၸႂ်မႆႈၸႂ်ၵျၢမ်းၼေႃႈ ၸႂ်လမ်ငၢႆႈ တေႃးသယႂ်ႇၼေႃႈ။ 1331 ဢမ်ႇလီၶႃႈ။ 1221 ဢၼ်ၼႆႉၵေႃႈဢမ်ႇလီ။ 1881 ဢၼ်ၼႆႉၵေႃႈဢမ်ႇလီ။ 6776 ဢၼ်ၼႆႉၵေႃႈဢမ်ႇလီ။ 3773 ဢၼ်ၼႆႉၵေႃႈဢမ်ႇလီၼေႃႈ။ Sampaṭicchāmi nāsaṃsimo brahmā ca mahādevā sabbe yakkhā palāyanti. မႂ်ႇသုင်ၶႃႈ။ ဢေႃႈ။ ဢေႃႈ ၶႃႈယွၼ်းတူၺ်းၼိုင်ႈ ပိူဝ်ႇထူဝ်းၶႃႈဢေႃႈ။ ပိူဝ်ႇထူဝ်းၸႂ်ႉၼႆႉ 7337 ၼႆႉ မၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႈ။ ဢေႃႈ မၼ်းလီ 7337 ၵေႃႈဢမ်ႇလီ၊ 30 ၵေႃႈဢမ်ႇလီ၊ 08 ၵေႃႈဢမ်ႇလီၼႃႈ။ ဢေႃႈၶႃႈ။ မၼ်းမီးသွင်ပိူဝ်ႇၶႃႈ မီးသွင်ပိူဝ်ႇ လႄႈၵေႃႈ ပိူဝ်ႇ 1062 638 8954 ဢႃႈ။ ဢၼ်ဝႃႈၵမ်းသၢမ်တူဝ် သၢမ်တူဝ်ၼႃႈ တီႈယင်းၵေႃႈ 062 062 လႄႈၵေႃႈ 638 638 8954 8954 ဢၼ်ၼၼ်ႉလီဢေႃႈ။ ဢေႃႈ လီၶႃႈၼေႃႈ။ ဢေႃႈ ဝႃႈတူၺ်းထႅင်ႈၵမ်းၼေႃႈ တေတႅမ်ႈတူၺ်း 0 ႁၢင်ႈၵေႃႈ 062 062 638 638 8954 8954။ ဢူဝ်ႈ ဢၼ်ၼႆႉလီတႄႉတႄႉၼႆႉ ဢၼ်ၼႆႉလီဢႃႈ။ ဢေႃႈ ဢၼ်ၼႆႉ ၸႂ်ႉတေႃႇၸူဝ်ႈတေႃႇပၢၼ်ၵေႃႈလႆႈၼႃႈ။ ဢေႃႈၶႃႈ ဢၼ်ၵဵဝ်ႇၵပ်းလူဝၼ်းၶႃႈၼႆႉ ဢၼ်ၼႆႉ တေလၢတ်ႈၼႄတီႈပွင်ႇၼႃႈ တေလၢတ်ႈၼႄတီႈပႄႇၼႃႈ။ ဢေႃႈၶႃႈ။ ဢေႃႈၶႃႈ။ 62 ၼႆႉ တၢင်းႁၵ်ႉလီၼႃႈ၊ 62 ၼႆႉ တၢင်းႁၵ်ႉလီ။ ဢေႃႈၶႃႈ။ မီးငိုၼ်းမီးၶမ်းၼႃႈ။ ဢေႃႈ လႄႈၵေႃႈ 26 ၼႆႉ မေႃလၢတ်ႈမေႃၸႃၼေႃႈ။ ဢေႃႈၶႃႈ။ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း။ လႄႈၵေႃႈ 63 ၼႆႉ တၢင်းႁၵ်ႉလီ ၵၢၼ်ငိုၼ်းလီၼႃႈ။ ဢေႃႈၶႃႈ။ လႄႈၵေႃႈ 38 38 ၼႆႉ ပဵၼ်ၵူၼ်းဢွၵ်းဢေႃဝႆး ပိင်ႇၺႃႇဝႆး ပိင်ႇၺႃႇၽၢႆ တၢင်းဝူၼ်ႉ တၢင်းၸဵၼ်းၸႃးၼႆႉ လႅတ်းၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ ပေႃးသြႃႇထၢႆႇထွတ်ႈသူတ်းၼႆႉ ပိူဝ်ႇသူၼႆႉ ၵူၼ်းတၢင်းၵမ်ႇၽႃႇ ယိၼ်းၵူႈၵေႃႉ။ ဢေႃႈ ၶႃႈ ယိၼ်းၵူႈၵေႃႉ။ ၼႆႉ သူၼႂ်းၽဵတ်ႉၼႆႉၵေႃႈ 38 ၼႆႉ ပိင်ႇၺႃႇၸႂ် ပိင်ႇၺႃႇလႅတ်းၼေႃႈ ၺၢၼ်ႇၽၢႆၼေႃႈ။ ဢေႃႈၶႃႈ။ လႄႈၵေႃႈ 89 ၼႆႉ မီးဢမ်းၼၢတ်ႈၼႃႇ၊ 89 98 ၼႆႉ လၢတ်ႈထၢင်ႇၵေႃႈ ပိူၼ်ႈယုမ်ႇယမ်ၼႃႇ၊ မီးဢမ်းၼၢတ်ႈ မီးပႃႇရမီႇၼေႃႈ။ ဢေႃႈၶႃႈ။ 89 98 ၼႆႉလီၼႃႇ၊ မီးဢမ်းၼၢတ်ႈ မီးပႃႇရမီႇ။ ဢေႃႈ လႄႈၵေႃႈ 85 58 ဢၼ်ၼႆႉ လၵ်းလႅမ် မိူၼ်ၸိူင်ႉၼင်ႇ ၵူၼ်းႁဵတ်း ၽၢႆႇၸတ်းတြႃးၶဝ် ၽၢႆႇလွင်ႈဢၼ်ၵူၼ်းလူင်ၶဝ်ၸိူဝ်းၼႆႉ ပိူၼ်ႈၸႂ်ႉ 85 58 ၼႆႉ လၵ်းလႅမ်ၼႃႇ ၼႃႇ။ ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း ပဵၼ်ၵူၼ်းတၼ်းပိူၼ်ႈၼႃႇ ၼေႃႈ။ ဢေႃႈ ၵမ်းၼႆႉ သွင်တူဝ်တၢင်းပၢႆ 54 ၼႆႉ ပဵၼ်ပိင်ႇၺႃႇလီၼႆႉ။ ဢေႃႈ ပိင်ႇၺႃႇလီၼႃႇ ပဵၼ်ၵူၼ်းမီးပိင်ႇၺႃႇလီဢေႃႈ။ ၸႂ်ႉဝႆႉၼႆႉလီဝႃႈၼႃႇ ၸႂ်ႉဝႆႉၼႆႉလီ ၸႂ်ႉတေႃႇၸူဝ်ႈသၢၵ်ႈဢႃႈ လီဢေႃႈ။ သူၼ်ႇ 330 ၼႆႉ ၶႃႈၸႂ်ႉမႃးၼႆႉ မွၵ်ႈ 10 ပီဝႃႈ မွၵ်ႈ 10 ပီၼႆႉ။ ဢၼ်ၼႆႉမၼ်းလီၶႃႈ။ ဢၼ်ၶႃႈတိုၵ်ႉမႃးၸႂ်ႉၼႆႉ တိုၵ်ႉၸႂ်ႉမိူဝ်ႈပရမၢၼ်း 5-6-7 ဝၼ်းၼႆႉၶႃႈ ဢၢႆႈ 062 ၼႃႇ။ ဢေႃႈၶႃႈ။ ဢေႃႈၶႃႈ ၵေႃႈ ၼႆၶႃႈ ၼႂ်းၾဵတ်ႉပုၵ်ႉၶႃႈၵေႃႈ ၶဝ်လႆႈထူဝ်းဢႅပ်ႇပႆၶႃႈ ၶဝ်လႆႈထူဝ်းထၢမ်တူၺ်းၼႆၶႃႈ။ ဢေႃႈၶႃႈ။ ဢေႃႈ ထူဝ်းမႃးထၢမ်လႆႈၶႃႈ။ ဢၼ်ၼႆႉၵေႃႈ ၸဝ်ႈသၢင်ႇတီႈမိူင်းပွၼ်ၼႃႇ ၸဝ်ႈသၢင်ႇထူဝ်းမႃးလၢတ်ႈဝႃႈ လၢတ်ႈပၼ်ႁဝ်းလူး ႁဝ်းတေတႅမ်ႈဝႆႉႁေ ႁဝ်းတေမိူဝ်းၸႂ်းႁိူၼ်းပေႃႈမႄႈႁဝ်း မီးယိပ်းၽူင်း တေဢမ်ႇႁူႉၸၵ်းတီႈပွင်ႇ ႁဝ်းတေမိူဝ်းလၢတ်ႈၼႄပေႃႈမႄႈႁဝ်း ဢၼ်တူဝ်လႂ်တီႈပိူၼ်ႈၸႂ်ႉၼၼ်ႉၼႆဝႃႈ။ ဢေႃႈ ၸဝ်ႈသၢင်ႇတီႈမိူင်းတႆးဢႃႈ ၸဝ်ႈသၢင်ႇမိူင်းပွၼ်ပုၼ်ႉ။ ဢေႃႈၶႃႈ။ ထူဝ်းမႃး ႁဝ်းၵေႃႈၼႅတ်ႈမႃးဢွၵ်ႇထၢႆႇထွတ်ႈသူတ်းၼႆႉ ႁႂ်ႈလႆႈယိၼ်း။ ၵဝ်ႇလႄႈ တင်းမိူဝ်ႈမႂ်ႇၼႆႉ မိူဝ်ႈၵဝ်ႇၼႆႉ တွင်ႈၸႂ်ႉၵႂႃႇၵွၼ်ႇၼႃႇ။ မိူဝ်ႈၵဝ်ႇၼႆႉ ဢဝ် 8 ႁႂ်ႈၶႃႈ 8 ႁႂ်ႈ ဢဝ်ၸႂ်ႉဢၼ်မႂ်ႇၵူၺ်းၶႃႈ။ ဢေႃႈ။ မိူဝ်ႈၵဝ်ႇၼႆႉ လူဝ်ႇ 8 ဢႃႈ။ ဢေႃႈ ပိူၼ်ႈၸႂ်ႉၸွမ်းၵၼ် ပေႃးၸႂ်ႉၸွမ်းၵၼ်ၼႆ မၼ်းႁၼ်ဢၵျူဝ်း ပိူၼ်ႈဝႃႈ ၸူၼ်တင်းမုၼ်ၸဝ်ႈၼႆႉ ယူႇၸွမ်းၵၼ်ဢမ်ႇလႆႈဝႃႈ။ ဢေႃႈ ၼႆၼႃႇ။ ဝိူဝ်းၵဝ်ႇၼႆႉ ပဵၼ်ၸူၼ်ၼႃႇ၊ ဝိူဝ်းမႂ်ႇၼႆႉ ပဵၼ်ၽြႃးၼႃႇ၊ ပဵၼ်မုၼ်ၸဝ်ႈၼႃႇ။ ဢေႃႈ မုၼ်ၸဝ်ႈတင်းၸူၼ်ၼႆႉ ၶဝ်ယူႇၸွမ်းၵၼ်ဢမ်ႇလႆႈဝႃႈ။ ဢေႃႈ ဢၼ်ၼႆႉ ၸူမ်းမႃးၶႃႈ။ ဢေႃႈၶႃႈ ဢေႃႈၶႃႈ ဢဝ် 8 ႁႂ်ႈၼႃႇ၊ ဝိူဝ်းၵဝ်ႇၼႆႉ 8 ႁႂ်ႈၼႃႇ၊ ၸႂ်ႉဝိူဝ်းမႂ်ႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်ၶႃႈ ၸဝ်ႈသၢင်ႇႁဝ်း လႄႈ ၽူႈထွမ်ႇငိၼ်း ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း မႂ်ႇသုင်ၶႃႈ။ ၸဝ်ႈသၢင်ႇႁဝ်း တီႈမိူင်းပွၼ် ယွၼ်းမႃးႁႂ်ႈဢွၵ်ႇလၢတ်ႈပၼ် မၢႆၽူင်းတူဝ်လႂ် တီႈပိူၼ်ႈၸႂ်ႉၼႆႉၼေႃႈ။ ၸဝ်ႈႁဝ်းတႅမ်ႈဝႆႉ မိူဝ်ႈၵႆႈၼၼ်ႉၼႃႇ မီးၵႃႈၼၼ်ႉၼႃႇ ၸဝ်ႈႁဝ်း။ ပေႃႈမႄႈပီႈၼွင်ႉႁဝ်းၶဝ်ၵေႃႈ တႅမ်ႈဝႆႉႁေၵေႃႈ ဢဝ်တူၺ်းပၼ်တႆးၵေႃႉတႆးသေႇ တူၺ်းပၼ်ပေႃႈပၼ်မႄႈ တူၺ်းပၼ်ပီႈၼွင်ႉ တူၺ်းပၼ်ၵူၼ်းၸမ်ႁဝ်း။ ပေႃးဝႃႈၼႂ်းမၢႆၽူင်းၼၼ်ႉ မီး 1221 ၼႆၵေႃႈ ႁႂ်ႈၶဝ်ပႅတ်ႈႁေ ၵႂႃႇသိုဝ်ႉဢၼ်မႂ်ႇၶႃႈၼႃႇ။ 1221 ၼႆ တၢင်းႁၵ်ႉဢမ်ႇလီၼေႃႈ။ 2772 ဢၼ်ၼႆႉၵေႃႈ မၼ်းမီးငိုၼ်းၼႃႇ၊ ၸႂ်ႉလၢႆပီၵေႃႈ မၼ်းမီးငိုၼ်းႁေပွၵ်ႈၼႃႇ၊ မၼ်းမီးငိုၼ်း။ 2772 ၼႆႉ မိူၼ်ၼင်ႇႁဵပ်းၽေႉၺႃးၵိူဝ်ၼၼ်ႉၼႃႇ၊ ငိုၼ်းၶမ်းၸိူမ်ပႅတ်ႈတႄႉတႄႉ။ မၼ်းပဵၼ်မူၺ်ႉငိုၼ်းမူၺ်ႉၶမ်းဢႃႈ၊ ၽီၵိၼ်ငိုၼ်းၵိၼ်ၶမ်းဢႃႈၼႃႇ။ 2772 ၼႆႉ ယႃႇပေၸႂ်ႉ။ ၵမ်းၼႆႉ 3773 ဢၼ်ၼႆႉၵေႃႈ ၸႂ်တုၵ်ႉၶၶႃႈၼေႃႈ၊ ၸႂ်တုၵ်ႉၶ။ ပိူၼ်ႈၵေႃႈဢမ်ႇႁၵ်ႉႁဝ်း၊ ပိူၼ်ႈဢမ်ႇဢဵတ်းလူႁဝ်းၼႃႇ။ ပေႃးၵႂႃႇၸွမ်းတၢင်း ၵႂႃႇတၢင်းလႂ်ၵေႃႈ သမ်ႉလႆႈသတိ ၵူဝ်ပဵၼ်ၽေး ၽေးလူတ်ႉၵႃးၼႃႇ၊ ၵႃးၽႃႇလူတ်ႉၽႃႇ ၸိူဝ်းၼႆႉၼေႃႈ၊ ၵႃးၽႃႇလူတ်ႉၽႃႇ ၸိူဝ်းၼႆႉ။ ၵမ်းၶႃႈၼေႃႈ။ 0994435963။ ပီႈၼွင်ႉထူဝ်းမႃးသမ်ႉ ႁပ်ႉလႆႈ။ ဢေႃႈ ထူဝ်းၵႂႃႇ သွင်ၸုမ်းၶႃႈ။ ဢေႃႈၶႃႈ ၸဝ်ႈသၢင်ႇႁဝ်း တႅမ်ႈၵႂႃႇတွင်ႇတၼ်းယဝ်ႉၶႃႈၼႃႇ။ ၵေႃႈပီႈၼွင်ႉထူဝ်းၶဝ်ႈမႃးၵေႃႈ ဢုပ်ႇသၢႆႁႂ်ႈၼႃႇ ႁပ်ႉသၢႆၵမ်းၼႃႇ။ 1221 တၢင်းႁၵ်ႉဢမ်ႇလီၼေႃႈ။ 2772 မီးငိုၼ်းၼေႃႈ။ 3773 ဢၼ်ၼႆႉပိူၼ်ႈႁၵ်ႉႁဝ်း ႁဝ်းႁဵတ်းၵၢၼ်ၵႃႈလႂ်ၵေႃႈ ပိူၼ်ႈဢဵတ်းလူႁဝ်း ႁဝ်းၵေႃႈတုၵ်ႉၶၵေႃႉလဵဝ်ၼေႃႈ။ 3773 ၼႆႉ လႆႈသတိလွင်ႈၵႃးၽႃႇလူတ်ႉၽႃႇၼေႃႈ။ 1221 တၢင်းႁၵ်ႉဢမ်ႇလီ။ 2772 ၽၢၼ်ငိုၼ်း။ 3773 ၺႃးၵႃးၽႃႇလူတ်ႉၽႃႇ။ 3113 ၼႃႇ 3113 ၼႆႉ ၸႂ်မႆႈ ၸႂ်လမ်ငၢႆႈ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်းၼေႃႈ။ 3113။ 6776 ဢၼ်ၼႆႉမူၺ်ႉလူင်ၶႃႈ။ 6776 ၼႆႉ မီးသင်ၵေႃႈသဵင်ႈ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းပဵၼ်ၵေႃႈပဵၼ် ဢမ်ႇတၼ်းတၢႆၵေႃႈတၢႆၼႃႇ။ 6776 ၼႆႉၼေႃႈ မီးယူႇ ၼိုင်ႈၵူႈ သွင်ၵူႈ သၢမ်ၵူႈ သီႇၵူႈ ႁႃႈၵူႈ ႁူၵ်းၵူႈ။ 1881 ၶႃႈ။ 1881 ၼႆႉ 1881 ၼႆႉ ၺႃးလႅၼ်ၶႃႈၼႃႇ ၺႃးလႅၼ် ၺႃးပႅတ်ႉ ၺႃးလႅၼ်ၼႃႇ။ မီးၵႃႈၼႆႉၶႃႈ ၸဝ်ႈသၢင်ႇႁဝ်း ပေႃးတႅမ်ႈဝႆႉ ၶဝ်ႈၸႂ်ၵေႃႈ ပေႃးပွင်ႇၸႂ်ၵေႃႈ ၸဝ်ႈတႅမ်ႈပၼ်တႆးၵေႃႉၼမ်ၼမ် လၢတ်ႈပၼ်တႆးၵေႃႉၼမ်ၼမ် လၢတ်ႈၼႄတၵႃႇၶဝ်ၼႃႇ။ ပေႃးၸဝ်ႈမိူဝ်းၸႂ်ႁိူၼ်းၵေႃႈ လၢတ်ႈၼႄပေႃႈမႄႈ လၢတ်ႈၼႄပီႈဢၢႆႈပီႈၼၢင်း လၢတ်ႈၼႄပီႈၼွင်ႉၼႃႈဢႃၼႃႇ။ ၼႂ်းမၢႆၽူင်းၼႆႉ ပေႃးမီးတူဝ်ၸိူဝ်းၼႆႉ ဢမ်ႇလီၼႆ လၢတ်ႈၶဝ်ၸိူင်ႉ ႁႂ်ႈၵႂႃႇႁႃသိုဝ်ႉဢၼ်မႂ်ႇၸႂ်ႉၼႆၼႃႇ။ สวัสดีครับ မႂ်ႇသုင်ၶႃႈ။ ครับ ဝႆႈၶႃႈ မႃးႁိုဝ်ၶႃႈ။ ပဵၼ်လုင်းသလႃႇမိူင်းလီဢေႃႈ။ ဢေႃႈ ၶႃႈ ၶႃႈ ဝၼ်းၼႆႉၼႃႇ။ ဢေႃႈ ၶႃႈ တူၺ်းၶႃႈ ဢေႃႈ။ ဢေႃႈ တိုၵ်ႉထၢႆႇထွတ်ႈသူတ်းယူႇၶႃႈၼႆႉ ဢုပ်ႇပီႈၼွင်ႉၶဝ် ပေႃးဝႃႈ ၸဝ်ႈသၢင်ႇတီႈမိူင်းပွၼ်ၼၼ်ႉ ၸဝ်ႈသိုပ်ႇၽူင်းမႃးဝႃႈ ၶႂ်ႈဢွၵ်ႇမႃးလၢတ်ႈပၼ်ဝႃႈ မၢႆၽူင်းမဵဝ်းလႂ် တီႈပိူၼ်ႈဢမ်ႇၸႂ်ႉၼၼ်ႉ ပေႃးၸႂ်ႉမီးၽေးဝႅၼ်းတူဝ်လႂ်လၢႆလၢႆၼႆဝႃႇ။ တိုၵ်ႉလၢတ်ႈၼႄၸဝ်ႈသၢင်ႇ တေႃႈလဵဝ်ၼႆႉၼႃႇ။ ၵမ်းၶႃႈ ဢုပ်ႇၸဝ်ႈသၢင်ႇၵၼ်တူၺ်းၼႃႇ။ ၵေႃႈ ၵမ်းၶႃႈၼႃႇ ၵမ်းၶႃႈ တူၺ်းပၼ်ၼႃႇ။ ပေႃးၼၼ်တႄႉ ယွၼ်းဢၶႂၢင်ႉ ၸဝ်ႈသၢင်ႇႁဝ်း ယွၼ်းဢၶႂၢင်ႉ တႆးၵေႃႉႁဝ်းၶဝ် ပေႃႈမႄႈပီႈၼွင်ႉႁဝ်းၶဝ် ဢၼ်ပၼ်ႁႅင်းၶႃႈ ဢၼ်ၶႂ်ႈတူၺ်းလွင်ႈမၢႆၽူင်း တူဝ်လႂ်လီ တူဝ်လႂ်ဢမ်ႇလီၼႆၼေႃႈ။ ၼႆၵေႃႈ လႆႈလူႇၸဝ်ႈသၢင်ႇႁဝ်း ၸဝ်ႈသၢင်ႇႁဝ်းၵေႃႈ တႅမ်ႈႁႂ်ႈဢဝ်မိူဝ်းတီႈႁိူၼ်း ႁႂ်ႈမိူဝ်းၼႄပေႃႈမႄႈပီႈၼွင်ႉၼႃႇ ဝႃႈမၢႆၽူင်းၼႆႉ လူဝ်ႇၸႂ်ႉဢၼ်လီၶႃႈဢေႃႈ။ ပေႃးပဵၼ် 1221 ၼႆႉ တၢင်းႁၵ်ႉဢမ်ႇလီ ပိူၼ်ႈဢမ်ႇႁၵ်ႉႁဝ်း၊ ယူႇၸွမ်းလုၵ်ႈၵေႃႈ လုၵ်ႈဢမ်ႇႁၵ်ႉ၊ ယူႇၸွမ်းၽူဝ်ၵေႃႈ ၽူဝ်ဢမ်ႇႁၵ်ႉ၊ ယူႇၸွမ်းပေႃႈလဵင်ႉၵေႃႈ ပေႃႈလဵင်ႉဢမ်ႇႁၵ်ႉ၊ ယူႇၸွမ်းတႆးၵေႃႉၵေႃႈ တႆးၵေႃႉဢမ်ႇႁၵ်ႉ ၼႆၼႃႇ။ 1221 ၼႆႉ ပိူၼ်ႈဢမ်ႇႁၵ်ႉၼႃႇ မၼ်းဢမ်ႇမီးမဵတ်ႉတႃႇ ၼႆၼႃႇ။ 2772 ဢၼ်ၼႆႉ ၽၢၼ်ငိုၼ်း ၼႆၼႃႇ မၼ်းဢမ်ႇမီးငိုၼ်းလႆႈ ၼႆၼႃႇ ယႃႇပေၸႂ်ႉ။ 3773 ဢၼ်ၼႆႉသမ်ႉ ၺႃးၵႃးၽႃႇ လူတ်ႉၽႃႇ ၺႃးတၢင်းမႆႈၼမ် တၢင်းတုၵ်ႉၸႂ်ၼမ် တုၵ်ႉၶၸႂ်ၼမ် ပိူၼ်ႈဢမ်ႇႁၵ်ႉ ပိူၼ်ႈဢမ်ႇဢဵတ်းလူ ၼႆၼေႃႈ။ 3113 ဢၼ်ၼႆႉသမ်ႉ တေႃးသယႂ်ႇ ၸႂ်ၵျၢမ်း တေႃးသယႂ်ႇ မၼ်းမီးလၢပ်ႈၼႆၼႃႇ လၢတ်ႈၸိူင်ႉၼၼ်ၼႃႇ။ တေႃးသယႂ်ႇ ၸႂ်ၵျၢမ်း ၸႂ်လမ်ငၢႆႈၼႃႇ။ 6776 ဢၼ်ၼႆႉၸမ်ႉ မူၺ်ႉလူင်ၶႃႈၼေႃႈ မူၺ်ႉလူင်။ မီးငိုၼ်းၵေႃႈသဵင်ႈ မီးသင်ၵေႃႈသဵင်ႈမူတ်းဢႃႉ မီးတၢင်းႁၵ်ႉၵေႃႈလႆႈၽၢတ်ႇၵၼ် လႆႈယူႇၵေႃႉတီႈ လႆႈ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း 6776 ၼႆႉ ပိူၼ်ႈဝႃႈမူၺ်ႉလူင်ၼႆၼေႃႈ။ ၵမ်းၼႆႉသမ်ႉမႃး 1881 ၼေႃႈ။ 1881 ၼႆႉ ၺႃးပိူၼ်ႈလႅၼ် ၺႃးပိူၼ်ႈပႅတ်ႉၼႃႇ ၺႃးပိူၼ်ႈၵူတ်ႉတေႃႇႁဝ်းၼၼ်ႉၼႃႇၼေႃႈ။ ၵမ်းၼႆႉ ၼႂ်းမၢႆၽူင်းၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈၼႃႇ။ ၼႂ်းမၢႆၽူင်းၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ၵေႃႈဝႃႈ သုၼ်ၼႆႉပဵၼ်ယေႃးၵႃႇၼႃႇ ယေႃးၵႃႇၼမ်။ ဢၼ်ပီႈၼွင်ႉတႆးႁဝ်းၶဝ်ဝႃႈ ယေႃးၵႃႇပဵၼ်ယဵၼ်း ယေႃးၵႃႇၵိၼ်သႃႇ ယေႃးၵႃႇတွင်ႉၸဵပ်းတွင်ႉၵႅၼ်ႇ ယေႃးၵႃႇသႆႈၸဵပ်း ယေႃးၵႃႇႁူင်းၶဝ်ႈၸဵပ်း ယေႃးၵႃႇတပ်းမႅင်း ယေႃးၵႃႇ လိူတ်ႈဢွၵ်ႇတၢင်းၼႂ်းတွင်ႉ ၸိူဝ်းၼႆႉ မၼ်းပေႃႇမႃးၸွမ်းသုၼ်ၶႃႈ။ သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်း။ မၢႆၽူင်းႁဝ်းၼၼ်ႉ ႁႂ်ႈမီးသုၼ်တူဝ်လဵဝ်ၵူၺ်းၶႃႈၼေႃႈ။ ဢၼ်ၼႆႉၵေႃႈ ၵူႈၵေႃႉၵူႈၵေႃႉ ႁႂ်ႈမဵတ်ႉတႃႇ ႁႂ်ႈမဵတ်ႉတႃႇလၢတ်ႈပၼ်ၵၼ် ႁႂ်ႈတူၺ်းပၼ်ၵၼ်။ ၸိူဝ်းပဵၼ်ၵူၼ်းလူင်ၼႆၵေႃႈ တူၺ်းပၼ်လုၵ်ႈဢွၼ်ႇ၊ ၸိူဝ်းပဵၼ်လုၵ်ႈဢွၼ်ႇ တီႈလႆႈထွမ်ႇလုင်းသြႃႇလၢတ်ႈၼႆၵေႃႈ မိူဝ်းလၢတ်ႈပၼ်ပေႃႈမႄႈ၊ တူၺ်းပၼ်မၢႆၽူင်းပေႃႈမႄႈ။ ပေႃးဝႃႈမၢႆၽူင်းပေႃႈမႄႈ ဢမ်ႇလီၼႆၵေႃႈ သိုဝ်ႉလူႇဢၼ်မႂ်ႇ သိုဝ်ႉဢၼ်လီလီပၼ်။ ပေႃးဝႃႈပေႃႈမႄႈႁဝ်း ႁႂ်ႈယူႇလီၵိၼ်ဝၢၼ် ႁႂ်ႈၶဝ်လႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ႁႂ်ႈယႃႇပေမီးယေႃးၵႃႇသင်ၼေႃႈ။ ပေႃးပေႃႈမႄႈမီးယေႃးၵႃႇ ႁဝ်းၵေႃႈႁႃငိုၼ်းလႆႈၵဵပ်းလႆႈႁွမ်။ ပေႃးပေႃႈမႄႈႁဝ်းမီးယေႃးၵႃႇ ႁဝ်းၵေႃႈလႆႈႁႃငိုၼ်းႁႂ်ႈယူတ်းယႃပေႃႈမႄႈႁဝ်း။ ၵုမ်ႇၵႃႈႁဝ်းႁႃငိုၼ်း ယူတ်းယႃပေႃႈယႃမႄႈ ႁႂ်ႈသဵင်ႈငိုၼ်းၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇႁၵ်ႉတူဝ်ႁဝ်း တူၺ်းမၢႆၽူင်းႁဝ်းၼႃႇ၊ ႁၵ်ႉတူဝ်ႁဝ်း ႁၵ်ႉၸႂ်ႁဝ်း ႁၵ်ႉမေးႁဝ်း ႁၵ်ႉလုၵ်ႈႁဝ်း ႁၵ်ႉတပႄးတပၢၼ်းႁဝ်း ႁၵ်ႉတႆးၵေႃႉႁဝ်း ႁၵ်ႉပေႃႈႁၵ်ႉမႄႈႁဝ်း ႁၵ်ႉၵူၼ်းယူႇၸမ်ႁဝ်း။ ႁဝ်းႁၼ်ၽႂ်ၵေႃႈ ႁဝ်းၶႂ်ႈယွၼ်းတူၺ်းႁေ ပေႃးလီၼႆၵေႃႈၸႂ်ႉ ပေႃးဢမ်ႇလီၵေႃႈ ယႃႇပေၸႂ်ႉၶႃႈၼေႃႈ။ ယွၼ်းမဵတ်ႉတႃႇ မဵတ်ႉတႃႇယႂ်ႇယႂ်ႇၼမ်ၼမ် ႁဝ်းၶႃႈ ယွၼ်းဢဝ်မဵတ်ႉတႃႇသေလႄႈ ႁႂ်ႈလႆႈၸွႆႈပၼ်ၵၼ် ႁႂ်ႈၵူၼ်းတင်းလၢႆ ၸိူဝ်းဢၼ်လႆႈႁူႉၼႆႉ လႆႈသိုပ်ႇပိုၼ် သိုပ်ႇလၢတ်ႈၼႄၵၼ် သိုပ်ႇတၢင်းႁူႉပၼ်ၵၼ် ႁႂ်ႈလႆႈႁူႉၼမ်ၼမ် ႁႂ်ႈလႆႈႁူႉၼမ်ၼမ်ၼႃႇၶႃႈၼေႃႈ။ ၵမ်းၶႃႈၼေႃႈ။ ႁႄႇလူဝ်ႇၶႃႈ။ ဢေႃႈ လုင်းသလႃႇ မိူင်းလီၶႃႈ တိုၵ်ႉဢုပ်ႇယူႇၶႃႈ။ ထၢမ်လွင်ႈမၢႆၽူင်းၼေႃႈ။ မၢႆၽူင်း တႅမ်ႈၶိုၼ်ႈမႃးတီႈၼႃႈၸေႃးႁႃႉ။ တႅမ်ႈၶိုၼ်ႈမႃး။ ဢေႃႈ မၢႆၽူင်း ဢၼ်ၼႆႉလီယဝ်ႉၶႃႈ၊ ၸိူဝ်းၼႆႉလီယဝ်ႉ။ ဢေႃႈ လီၶႃႈ ၸိူဝ်းၼႆႉလႄႈ။ ဢေႃႈ 083 083 565 565 5964။ ဢေႃႈ ဢၼ်ၼႆႉပဵၼ်ပိူဝ်းမူင်းၶူၼ်းၶႃႈ၊ ဢၼ်ၼႆႉလီၸႂ်ႈ။ ဢေႃႈ 083 ၼေႃႈ။ ဝၼ်းသင်ၵေႃႈ ဝၼ်းၽတ်းၼေႃႈ။ 083 565 ၼေႃႈ၊ 5964။ ဢိူဝ်ႈ မႅၼ်ႈၶႃႈ မႅၼ်ႈၶႃႈ မႅၼ်ႈၶႃႈ။ မႅၼ်ႈယဝ်ႉၶႃႈ။ 094 ၼႆႉၼေႃႈ။ ဢၼ်တီႈၸႂ်ႉႁိုင်ႁိုင် တွင်ႈတေထၢမ်တူၺ်းၼႆႉ။ 083 ၼႆႉႁႃႉ။ 083 565 ၼေႃႈ။ 5964 ဢၼ်ၼႆႉလီယဝ်ႉ ၸႂ်ႉတေႃႇၵႂႃႇလႃႈ။ ဢၼ်ၼႆႉ ယႃႇပေပႅတ်ႈၶႃႈ ယႃႇပေယႃႉ ဢမ်ႇလူဝ်ႇယႃႉ ဢမ်ႇလူဝ်ႇပႅတ်ႈယဝ်ႉၶႃႈ ၸႂ်ႉၵႂႃႇတီႈၶႃႈလႃႈၼေႃႈ။ ဢၼ်ၼႆႉလီယဝ်ႉၶႃႈ လီယဝ်ႉ။ ဢၼ်ၼႆႉတႄႉ ပဵၼ်ၵူၼ်းမၢၵ်ႈမီးငိုၼ်းဢဝ်ၼႆႉ သူၸဝ်ႈၸႂ်ႉႁိုင်ၵေႃႈ မီးငိုၼ်းၶမ်းၼမ်ဢဝ်ၵႃႈ။ မီးငိုၼ်းၶမ်းၼမ် ဢၼ်ၼႆႉ။ ဢေႃႈၶႃႈ ၸူမ်းၶႃႈ ၼႆပႆၼေႃႈ။ ၶႃႈ မႂ်ႇသုင်ၶႃႈ။ ပေႃႈမႄႈပီႈၼွင်ႉၶဝ် ထူဝ်းမႃးထၢမ်လႆႈၼႃႇ။ ၵႂၢမ်းတႆးၼႆႉ ၵႂၢမ်းတၢင်းမိူင်းတႆးၼႆႉဝႃႈ သႅတ်ႉၽူင်းမႃးထၢမ်ၼႆၼေႃႈ ၼႃႇ သႅတ်ႉၽူင်းမႃးထၢမ်။ ၶႃႈမိူဝ်းလႄႇမိူင်းတႆး ယိၼ်းပီႈၼွင်ႉမိူင်းတႆးၶဝ်ဝႃႈ မႂ်းဢမ်ႇသႅတ်ႉၽူင်းၵႂႃႇၸူးမၼ်းတူၺ်းလႃႇ ၼႆဝႃႈ။ ၵေႃႈ ႁဝ်းၶႃႈၵေႃႈ ဢမ်ႇသႄႉၵႂၢမ်းတီႈလႂ်တီႈၼၼ်ႈ လူဝ်ႇႁႂ်ႈမၼ်းပွင်ႇၵၼ်ၵူၺ်းၼေႃႈ။ ပေႃးတၢင်းမိူင်းထႆးၼႆႉ ပိူၼ်ႈဝႃႈ ထူဝ်းရသပ်း ထူဝ်းႁႃၵၼ်လႄႈ ၼႆႉ ၵႂၢမ်းမိူင်းထႆးၼေႃႈ။ ပေႃးတၢင်းမိူင်းတႆးႁဝ်းၼၼ်ႉ ပိူၼ်ႈသမ်ႉလၢတ်ႈထႅင်ႈမဵဝ်းၼႃႇ ပိူၼ်ႈဝႃႈ သႅတ်ႉၽူင်းၸူးလႄႈ မႂ်းဢမ်ႇသႅတ်ႉၽူင်းၸူးလႃႇ ၼႆၼႃႇ ပိူၼ်ႈဝႃႈၸိူင်ႉၼၼ်ၼႃႇ။ ပေႃးတႆးဢၼ်ယူႇတၢင်းႁူဝ်မိူင်းၼႆႉ ၶဝ်သမ်ႉဝႃႈ သိုပ်ႇသၢႆ ၼႆၼေႃႈ။ တႆးတၢင်း ႁဝ်းၶႃႈမိူဝ်းလႄႇတီႈ တၢင်း ၸမ်မိူင်းတႆးႁဝ်းၼၼ်ႉၼႃႇ ၶဝ်ဝႃႈ သိုပ်ႇသၢႆ သိုပ်ႇသၢႆၵႂႃႇၸူးတူၺ်းလႄႈ ၼႃႇ။ ၼၼ်ႉႁွင်ႉဝႃႈ ပီႈၼွင်ႉတႆးပွတ်းတွၼ်ႈဝၼ်းဢွၵ်ႇၼေႃႈ ပိူၼ်ႈဝႃႈ သိုပ်ႇသၢႆ ဢၼ်ၼႆႉတႄႉ ပွင်ႇၵႂၢမ်းတႆးၶႃႈ သိုပ်ႇသၢႆၵႂႃႇၸူးလႄႈၼႆႉ မၼ်းပဵၼ်သၢႆလူမ်းၶႃႈၼႃႇၼေႃႈ။ သိုပ်ႇသၢႆၵႂႃႇၸၢမ်းတူၺ်းလႄႈ သိုပ်ႇသၢႆၵႂႃႇၸူးမၼ်းလႄႈ သိုပ်ႇသၢႆၵႂႃႇထၢမ်တူၺ်းမၼ်းလႄႈၼႆႉ ပေႃးဝႃႈသိုပ်ႇသၢႆၼႆႉတႄႉ ပဵၼ်ၵႂၢမ်းတႆးၶႃႈၼေႃႈ။ ပေႃးဝႃႈသႅတ်ႉၽူင်းၼႆႉတႄႉ ပဵၼ်ၸႂ်ႉလႆႈၶႃႈ။ ၵေႃႈဝႃႈၸႂ်ႉႁႂ်ႈပွင်ႇၵၼ်ၵူၺ်းၼႃႇ ပွင်ႇ ပွင်ႇၵၼ်ၵႂၢမ်းႁင်းၵေႃႈလႆႈၼေႃႈ လူၺ်ႈပွင်ႇၵၼ်ၼႆႉ ဢထိပ်ႉပႄႇၵေႃႈပဵၼ်ဢၼ်လဵဝ်ၵၼ်ၵူၺ်းၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉတႄႉ မၼ်းဝႆႉၵၼ်ၼႃႇၼေႃႈ။ ႁႂ်ႈႁူႉၼမ်ႇပၢတ်ႈၽူင်းၵူၺ်း။ ၼမ်ႇပၢတ်ႈၽူင်းၼႆႉ ၸႂ်ႉႁႂ်ႈလီၼႃႇ ၸႂ်ႉဢၼ်လီလီ။ ဢၼ်တီႈဢမ်ႇလီၼႆႉ ႁဝ်းၶႃႈလၢတ်ႈၼႆႉ ပေႃးလိူဝ်ၼၼ်ႉ လီၵူႈတူဝ်ၶႃႈၼႃႇ။ ပေႃးလိူဝ်ၼၼ်ႉ လီၵူႈတူဝ်။ ပေႃးၶႂ်ႈႁႂ်ႈမီးငိုၼ်းၼမ်ၼမ်ၼႆၼႃႇ ၼႂ်းမၢႆၽူင်းၼႆႉ ႁႂ်ႈမီး 3663 ၼႃႇ၊ 3663 3663 ဢၼ်ၼႆႉမီးငိုၼ်းၼမ် တၢင်းႁၵ်ႉၵေႃႈလီ ငိုၼ်းၵေႃႈၼမ်ၼႃႇ။ 3663 ၼႃႇ တႅမ်ႈဝႆႉၼႃႇ။ ၵမ်းၼႆႉထႅင်ႈၵူႈၼေႃႈ 5665 မီး 56 ၵေႃႈလႆႈ မီး 65 ၵေႃႈလႆႈၼႃႇ။ 5665 ၼႆႉၵေႃႈ ပဵၼ်ၵူၼ်းမီးငိုၼ်းၼမ် ငိုၼ်းၶမ်းၼမ် လႄႈၵေႃႈ ၵူၼ်းၵေႃႈႁၵ်ႉၼႃႇ ၽႂ်ယူႇၸမ်ၵေႃႈပိူၼ်ႈႁၵ်ႉ။ ၵွပ်ႈပိူဝ်ႈဝႃႈ ပေႃးၽႂ်ၸႂ်ႉမၢႆၽူင်း 5665 ၼႆႉ မီးပိၺ်ႇၺႃႇၼႃႇ လီႁၵ်ႉ ပဵၼ်ၵူၼ်းလီ ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းလီမိုတ်ႈၼႃႇ ပဵၼ်ၵူၼ်းလီႁဵတ်းၵေႃႉႁႂ်ႈၼႆႉ 5665 ၵေႃႈလီ။ ၵမ်းၼႆႉ 4664 ဢၼ်ၼႆႉၵေႃႈလီ မီးငိုၼ်းၼမ် ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ ပေႃးၽႂ်ယူႇၸမ်ၼႆႉ ၵျေႃႇၸႂ်သိူဝ်းၸႂ်ၼႃႇ ၼႃႇ မူၼ်ႈၸႂ်သပၢႆးၸႂ်ဢႃႇ ၼႃႇ ပေႃးလႆႈယူႇၸမ်ၼႃႇ။ ၼႆႉ 4664 ဢၼ်ၼႆႉၵေႃႈ 4664 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ ပဵၼ်ၵူၼ်းမီးငိုၼ်းမီးၶမ်း ပဵၼ်ၵူၼ်းမေႃပျေႃႇၼႃႇ။ 4664 5665 3663 9669 ၼႃႇ 9669 ၼႆႉၵေႃႈမီးငိုၼ်းၶႃႈ။ 9669 ၼႆႉမီးငိုၼ်း မီးငိုၼ်းၼမ် ငိုၼ်းၼႆႉ ၸၢႆႇၵႂႃႇမႃးၶိုၼ်း ၸၢႆႇၵႂႃႇမႃးၶိုၼ်းၼႃႇ ၸၢႆႇၵႂႃႇၵေႃႈၶိုၼ်းမႃးၶိုၼ်းလႄႈ 9669 ၼႆႉ ငိုၼ်းၵႂႃႇၵႂႃႇမႃးမႃး မၼ်းလီၼႃႇၶႃႈ။ လႄႈၵေႃႈ 424 ၼႃႇ 424 424 ဢၼ်ၼႆႉၵေႃႈလီၵႄႈ သၢမ်တူဝ်ၼႆႉၼေႃႈ။ 424 ၼႆႉၵေႃႈငိုၼ်းလီ တၢင်းႁၵ်ႉလီ ငိုၼ်းလီၶႃႈၼႃႇ။ 624 ၼႃႇ သၢမ်တူဝ် 624 426 5624 6542 တူဝ်ၼႆႉ ၸပ်းၵၼ်ၼႆႉ မီးငိုၼ်းၼမ်ၼႃႇ။ ယဝ်ႉ ပေႃးႁမ်ႉတူၺ်းၶိုၼ်ႈၵႂႃႇတီႈသုင်လိူဝ်ၼၼ်ႉႁမ်ႉ 282 828 8289 82899 82895 82895 6 ၸိူဝ်းၼႆႉၼႆႉ ပဵၼ်ၵူၼ်းမီးငိုၼ်းၼမ်ဢႃႈ။ ၵမ်းၶိုၼ်းၵေႃႈထႅင်ႈ 789 ၼႃႇ မီးငိုၼ်းၼမ် ပဵၼ်သထေး 8789 87899 87895 878965 ၸိူဝ်းၼႆႉပဵၼ်ၼမ်ႇပၢတ်ႈၽူင်းဢၼ်လီၼႃႇ။ ၼမ်ႇပၢတ်ႈၽူင်းမီးငိုၼ်းၼမ် မီးငိုၼ်းမီးၶမ်းၼမ်ၼႃႇ မီးဢမ်းၼၢတ်ႈ မီးပႃႇရမီႇ မီးလုၵ်ႈၼွင်ႉၼႃႇ ပဵၼ်မၢႆၽူင်းလီၶႃႈ။ မိူဝ်ႈၼႆႉၵေႃႈ ဢုပ်ႇၵၼ်မႃးၼမ်ဢႃႈၼေႃႈ။ ၵေႃႈ ပေႃႈမႄႈပီႈၼွင်ႉၶဝ်ၵေႃႈ ၵဵပ်းဢဝ်တၢင်းႁူႉ ဝၼ်းဢိတ်းဝၼ်းဢိတ်းႁေၵေႃႈ ၵႂႃႇႁႃသိုဝ်ႉႁင်းၵူၺ်းၼႃႇ။ ၶႂ်ႈၵႂႃႇသိုဝ်ႉတီႈလႂ်ၵေႃႈ ၵႂႃႇသိုဝ်ႉ၊ ယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႉၼႃႇ။ တူၺ်းဢၼ်လီႁေသိုဝ်ႉ၊ လိူၵ်ႈဢၼ်လီႁေသိုဝ်ႉ၊ သိုဝ်ႉမႃးၸႂ်ႉ ၼင်ႇႁိုဝ် ၽဝၸဝ်ႈၵဝ်ႇ ၸၢတ်ႈပၢၼ်ၸဝ်ႈၵဝ်ႇ ႁႂ်ႈပေႃးလႆႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေး ႁႂ်ႈမၢၵ်ႈမီးငိုၼ်းၶမ်းၼမ်ၼမ် ႁႂ်ႈပဵၼ်သထေးလူင် ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈၼႃႇ။ ႁႂ်ႈသူၸဝ်ႈ ပဵၼ်သထေးၼေႃႈ။ ၵမ်းၼႆႉ တႃႇလုၵ်ႈဢွၼ်ႇၼေႃႈ၊ တႃႇလုၵ်ႈဢွၼ်ႇႁဵၼ်းႁူင်းႁဵၼ်း၊ တႃႇလုၵ်ႈဢွၼ်ႇဢၼ်ၶိုၼ်ႈႁူင်းႁဵၼ်းၼႆႉ ႁႂ်ႈလုၵ်ႈဢွၼ်ႇၼၼ်ႉပဵၼ်ၵူၼ်းလီ၊ ႁႂ်ႈလုၵ်ႈဢွၼ်ႇၼၼ်ႉ ၺၢၼ်ႇၽၢႆ ၺၢၼ်ႇလီ ပိင်ႇၺႃႇလီ ႁႂ်ႈလႆႈၶိုၼ်ႈၸၼ်ႉ ၵူႈပီၵူႈပီၼႃႇ။ 145 ၼႃႇ၊ 145 145 154 154 154 451 451 451 ၼႃႇ၊ 514 514 514။ ႁႂ်ႈၶဝ်သၢမ်တူဝ်ၼႆႉ ၸပ်းၵၼ်ၶႃႈၼႃႇ။ ႁႂ်ႈၶဝ်သၢမ်တူဝ်ၼႆႉ ၸပ်းၵၼ်။ 456 ၼႃႇ၊ 456 456။ ႁူၵ်းတင်းႁႃႈၼႆႉ ယူႇၸပ်းၵၼ်ၼႃႇ။ 6556 145 154 ၸိူဝ်းၼႆႉ ပေႃးၶဝ်ယူႇၸပ်းၵၼ်ၼႆ လုၵ်ႈဢွၼ်ႇႁဝ်းၶႃႈၼၼ်ႉၼႃႇ ႁဝ်းသူင်ႇၶဝ်ၶိုၼ်ႈႁူင်းႁဵၼ်း ၶဝ်ၵေႃႈပဵၼ်ၵူၼ်းလီၼႃႇ၊ ထွမ်ႇၵႂၢမ်းပေႃႈၵႂၢမ်းမႄႈ ထွမ်ႇၵႂၢမ်းၶူးဝႃးဢႃႇၸၢၼ်ႇ ပဵၼ်ၵူၼ်းလီ ႁၵ်ႉပေႃႈႁၵ်ႉမႄႈ ထွမ်ႇၵႂၢမ်းၶူးဝႃးဢႃႇၸၢၼ်ႇ ထွမ်ႇၵႂၢမ်းပေႃႈၵႂၢမ်းမႄႈ ထွမ်ႇၵႂၢမ်းၽူႈယႂ်ႇၵူၼ်းလူင် ပဵၼ်လုၵ်ႈဢွၼ်ႇတီႈလီႁၵ်ႉ ၺၢၼ်ႇလီ ပိင်ႇၺႃႇလီ ၺၢၼ်ႇၽၢႆ ပိင်ႇၺႃႇၽၢႆ ဢွၵ်းဢေႃလီ ပၢႆးဝူၼ်ႉလီ ၼႃႇၶႃႈ။ ၼႆႉပဵၼ်တႃႇလုၵ်ႈဢွၼ်ႇၶႃႈၼေႃႈ၊ တႃႇလုၵ်ႈဢွၼ်ႇ။ ၵႃႈၼႆႉၶႃႈ တႃႇမုၼ်ၸဝ်ႈ မုၼ်ၸၢင်း ရႁၢၼ်းသင်ႇၶႃႇၼႃႇ၊ ဢၼ်ၼၼ်ႉသမ်ႉ ၸႂ်ႉထႅင်ႈမဵဝ်းၵူၺ်း။ ရႁၢၼ်းသင်ႇၶႃႇၼႆႉ ၸႂ်ႉမိူၼ်ၵူၼ်းႁိူၼ်းၼႆႉ ဢမ်ႇလႆႈၶႃႈ။ ပေႃးဝႃႈ မၢႆႁိူၼ်းၵူၼ်းႁိူၼ်းၼႆႉ မၼ်းပဵၼ်မၢႆႁိူၼ်း မီးလေႃးၽ တေႃးသ မီးတၼ်ႇႁႃႇ ၵိလေႇသႃႇၶႃႈ။ မၢႆၽူင်းၵူၼ်းႁိူၼ်း မၼ်းပဵၼ်တၢင်းႁၵ်ႉ မၼ်းပဵၼ်ပိယေႇႁိ ပိယမဵတ်ႉတႃႇၼႃႇ။ ၵူၼ်းၵျွင်းၼႆႉ ၶဝ်ဢမ်ႇၵျိူၵ်ႈၶႃႈ။ ၵူၼ်းၵျွင်းၼႆႉ ၶဝ်တတ်း လွင်ႈတၼ်ႇႁႃႇၵိလေႇသႃႇ တၼ်ႇႁႃႇၶဝ်ဢမ်ႇမီးဢႃႈ ၵူၼ်းၵျွင်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၵျွင်းၼႆႉ လူဝ်ႇၸႂ်ႉမၢႆၽူင်း 5995 ၼႃႇ၊ 5995 159 159 ၼႃႇ။ တႃႇမုၼ်ၸၢင်းၶဝ် တႃႇၸဝ်ႈသြႃႇလူင်ၶဝ်ၸိူဝ်းၼႆႉ ပေႃးတၵႃႇၵႂႃႇသိုဝ်ႉလူႇၼႆၵေႃႈ သိုဝ်ႉလူႇလႆႈဢႃႈ။ သိုဝ်ႉ 159 ၵႂႃႇလူႇမုၼ်ၸဝ်ႈၼႃႇ၊ 9959 599 1599 599 1919 ၼႃႇ။ ၸိူင်ႉၼႆၼႆႉ လူႇမုၼ်ၸဝ်ႈၶဝ် ႁႂ်ႈမီးတူဝ်ႁႃႈ တူဝ်ၵဝ်ႈ တူဝ်ၼိုင်ႈ ၼႃႇ။ မုၼ်ၸဝ်ႈၶဝ်ၼႆႉ ႁေႃးတြႃးၶႅမ်ႉ မီးသမႃႇထိ မီးသိၼ် မီးထမ်း